မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သူမ်တဵတ်ႉႁုၼ်းသဵၼ်းၼႆၶႃႈဢေႃႈ။ လႆႈႁူႉဝႃႈ ပၢႆးယူႇလီ ဢမ်ႇပေႃးၶႂ်ႈၶႅမ်ႉၼႆၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢႃႇၸၢၼ်ႇသူင်တိတ်ႉ ၽူၼ်းငိုၼ်း ပဵၼ်ၽူႈလူင်ႉလႅၼ်ႇဝၢၼ်ႈမိူင်း ဢၼ်ယူႇႁိမ်းၾင်ႇမႄႈၼမ်ႉၶွင် လႆႈလၢတ်ႈၼႄတီႈသိုဝ်ႇၶၢဝ်ႇ PPTV HD ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ သူမ်တဵတ်ႉႁုၼ်းသဵၼ်း ဢွၵ်ႇမႃးတူင်ႉၼိုင် တၢင်းသိုဝ်ႇတူင်ႇၵူၼ်း ဝႃႈသင်ဝႃႈ ၸိူဝ်းၼႆႉၼႆၼႆ မၼ်းၵူၺ်းပဵၼ်တွၼ်ႈတႃႇၼႄၾၢင်ႁၢင်ႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းတင်းၼမ်ႁၼ်ဝႃႈ ယင်းတိုၵ်ႉယူႇလီၵိၼ်ဝၢၼ်ယူႇ။ ဢၼ်တႄႉမၼ်းယဝ်ႉၼၼ်ႉတႄႉၵေႃႈၼႆ တႃႇတေယုၵ်ႉတိၼ်ၵူၺ်းၵေႃႈ သမ်ႉပေႃးၶႂ်ႈမီးလွင်ႈတၢင်းယၢပ်ႇယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ပၢႆးယူႇလီဢမ်ႇပေႃးၶႅမ်ႉၼႆၶႃႈ။ လႆႈႁူႉဝႃႈ သူမ်တဵတ်ႉႁုၼ်းသဵၼ်းၼႆႉ ဢမ်ႇယူႇလီမႃးတင်ႈတႄႇမိူဝ်ႈပီ 2013 ၼႆၶႃႈ။ မီးဝႆႉတၢင်းပဵၼ်လၢႆလၢႆမဵဝ်း ဢမ်ႇဝႃႈတေပဵၼ် တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ႁူဝ်ၸႂ် တၢင်းပဵၼ်ပွတ်ႇ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆ လုတ်ႇလႅၼ်းယႃႈ တၢင်းပဵၼ်တႆ တႆၵေႃႈဢမ်ႇပေႃးၶႂ်ႈလီၼႆၶႃႈ။ ဢဝ်မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ လႆႈႁူႉဝႃႈ မီးလွင်ႈၵိၼ်ၼမ်ႉမဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၶၢဝ်းတၢင်းႁိုင်ၼၼ်ႉၼႃႇ။ ဢွၼ်တၢင်းပီ 2018 ၼၼ်ႉၼႆၵေႃႈ ယၢမ်ႈၶဝ်ႈယူတ်းယႃတူဝ် တီႈမိူင်းသိင်ႇၵပူဝ်ႇ ပဵၼ်ၶၢဝ်းတၢင်းလၢႆလၢႆလိူၼ်ၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ သူမ်တဵတ်ႉႁုၼ်းသဵၼ်း ဢမ်ႇယူႇလီႁႅင်းၶႃႈ။ ၵူၺ်းၵႃႈဝႃႈ မီးတၢင်းၾၢႆႇမေႃယႃၶဝ်ၼႆႉ ပၼ်ပုတ်ႈၵၼ်ႁဵဝ်ၵေႃႈ လုမ်းလႃးတူၺ်းထိုင်ယူႇတႃႇသေႇ ၸိူင်ႉၼႆၶႃႈဢေႃႈ။ ၵုမ်းထိင်းတူၺ်းထိုင်ပၼ် လွင်ႈတၢင်းၵိၼ်တၢင်းယမ်ႉ လွင်ႈယႃႈယႃပႃးၸဵမ် လွင်ႈဢွၵ်ႇဢဵၼ်ဢွၵ်ႇႁႅင်း ဝႃႈသင်ဝႃႈ ၸိူင်ႉၼႆ လွင်ႈတူင်ႉတူင်ႉၼိုင်ၼိုင် ပိူဝ်ႈတႃႇႁႂ်ႈလီ တွၼ်ႈတႃႇပၢႆးယူႇလီ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမႃးတူၺ်းသၢႆငၢႆငဝ်းလၢႆး လွင်ႈဝႃႈပၢင်တိုၵ်း ဝူင်ႈၵၢင်ထႆးလႄႈတင်းၶႅမ်ႇပူဝ်းတီးယႃး ပွၵ်ႈၵမ်းသၢမ်ၼႆႉ ၸွင်ႇမၼ်းတေၸၢင်ႈပဵၼ်လႃႇ ပေႃးဝႃႈၼႆၸိုင် လွင်ႈၼႆႉ ၽူႈလူင်ႉလႅၼ်ႇၶဝ်တႄႉၵေႃႈ ႁၼ်ထိုင်ဝႃႈ လႅပ်ႈတေပဵၼ်ၵႂႃႇလႆႈယၢပ်ႇယူႇၼႆၶႃႈဢေႃႈ။ ယွၼ်ႉဝႃႈ ဢၼ်လႆႈပိုတ်ႇတိုၵ်းၵၼ် မိူဝ်ႈပွၵ်ႈၵမ်းထီႉသွင်ၼၼ်ႉၵေႃႈ ၶႅမ်ႇပူဝ်းတီးယႃးၶဝ်ၼႆႉ လႆႈသဵင်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၵႂႃႇ တင်းၼမ်တင်းလၢႆၶႃႈ။ လႄႈထႅင်ႈလွင်ႈတၢင်းဢၼ်ၼိုင်ႈ ဢၼ်ပဵၼ်ၵႂႃႇလႆႈယၢပ်ႇၼၼ်ႉၵေႃႈၼႆ ၽွင်းယၢမ်းမိူဝ်ႈလဵဝ်ၼႆႉ ၶႄႇၶဝ်ၼႆၵေႃႈ လႆႈၶဝ်ႈၵႂႃႇ ၵူတ်ႇထတ်းၵႂၢတ်ႇလၢင်ႉ ၸုမ်းယွၵ်ႇလႅၼ်ၸႃးၽႅၼ်ႉ တီႈမိူင်းၶႅမ်ႇပူဝ်းတီးယႃး ၼင်ႇႁၢဝ်ႈၵႅမ်ႈၼႆၶႃႈ။ တၢင်းၾၢႆႇမိူင်းၶႄႇၼႆႉၶႃႈၼႃႇ လႆႈသူင်ႇ ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ လူင်းပိုၼ်ႉတီႈၵႂႃႇတူၺ်း လွင်ႈၵူတ်ႇထတ်းၵႂၢတ်ႇလၢင်ႉၼေႃႈ တင်ႈတႄႇမိူဝ်ႈဝၼ်းထီႉ 15 လိူၼ်ထူၼ်ႈ 1 သေၵေႃႈ တေယူႇၵႂႃႇ တေႃႇပေႃးထိုင်ဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈႁူႉဝႃႈ လႆႈပိၵ်ႉပႅတ်ႈ ႁူင်းၸႃးၽႅၼ်ႉၶဝ်ၵႂႃႇယဝ်ႉ မွၵ်ႈ 190 တီႈ ၸိူဝ်းၼႆႉၼႆၶႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ လၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼေႃႈ ၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ၶတ်းၸႂ်ၼႄၾၢင်ႁၢင်ႈ သၢႆငၢႆငဝ်းလၢႆး ၵဵဝ်ႇလူၺ်ႈလွင်ႈၵၢၼ်ပိုတ်ႇလၢၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ငဝ်းလၢႆးပၢႆးမၢၵ်ႈမီး တီႈၼႂ်းဝၢၼ်ႈမိူင်းၵေႃႈ မၼ်းၵေႃႈ သမ်ႉဢမ်ႇပေႃးၶႂ်ႈပၼ်ႇလီသေ မၼ်းတိုၵ်ႉၶိုၵ်ႉတေႃႇလွင်ႈၵၢၼ်ႁႃၵိၼ်လဵင်ႉတွင်ႉၶွင် ၵူၼ်းဝၢၼ်ႈၵူၼ်းမိူင်း တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇဢႃႇၸၢၼ်ႇၶဝ်တႄႉၵေႃႈ ႁၼ်ဝႃႈ သူမ်တဵတ်ႉႁုၼ်းသဵၼ်းၼႆႉ ၶဝ်တူၺ်းႁဵဝ်ၵေႃႈ ထတ်းထွင်တူၺ်းၸွမ်းၵၢၼ်မိူင်း မိူင်းထႆးၼႆႉ မၼ်းၽိတ်းပိူင်ႈၵႂႃႇယဝ်ႉ ၼၼ်ႉၼႃႇၼေႃႈ။ မၼ်းၵႂႃႇၸွမ်းသဵၼ်ႈတၢင်း တီႈဢၼ်သူမ်တဵတ်ႉႁုၼ်းသဵၼ်းၼၼ်ႉ တူၺ်းဝႆႉႁဵဝ်ၵေႃႈ ၶၢတ်ႈလၢမ်းဝႆႉ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ ဢၼ်သူမ်တဵတ်ႉႁုၼ်းသဵၼ်းၼႆႉ ၶဝ်ၵေႃႈဝူၼ်ႉဝႃႈ ၵၢၼ်မိူင်းထႆးၼႆႉ မၼ်းတေၵႂႃႇၸိူင်ႉၼၼ်ၸိူင်ႉၼႆၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ပဵၼ်မႃးဝၼ်းမိူဝ်ႈၼႆႉသမ်ႉၼႆ မၼ်းၼႆႉၵေႃႈ သမ်ႉဢမ်ႇလႆႈပဵၼ်ၵႂႃႇၸွမ်းၼင်ႇတီႈဢၼ်ၶဝ်ၶၢတ်ႈလၢမ်းဝႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈတီႈဢၼ်ဝႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ဢမ်ႇယွမ်းႁပ်ႉ ပိုၼ်ႉတီႈ တီႈဢၼ်ထႆးယိုတ်းဢဝ်မႃးလႆႈၶႃႈၼေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆ လွင်ႈၼႆႉတႄႉၵေႃႈ ႁၼ်ထိုင်ဝႃႈ ဢမ်ႇပေႃးလီလႆႈမႆႈၸႂ်ဢီႈသင်ၵႃႈႁိုဝ်ၼၼ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼႆႉၵေႃႈ ယင်းတိုၵ်ႉယူႇၼႂ်းၵွပ်ႇလွင်ႈဢုပ်ႇဢူဝ်းၵၼ် လွင်ႈလႅၼ်လိၼ် JBC ယူႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ဝၢႆးလင်သေၼႆႉယဝ်ႉၼႆ သင်ဝႃႈ ၶႅမ်ႇပူဝ်းတီးယႃးၶဝ်ၼၼ်ႉ မီးလွင်ႈၼႄၵၢင်ၸႂ်တုၵ်းယွၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၶဝ်ၼႄၵၢင်ၸႂ်ၶဝ်တုၵ်းယွၼ်းလႆႈ ဝႃႈၼႆသေတႃႉ ၵူၺ်းၵႃႈဝႃႈ တၢင်းၾၢႆႇထႆး တေထွမ်ႇဢမ်ႇထွမ်ႇၼၼ်ႉတႄႉၵေႃႈ ယူႇတီႈတၢင်းၾၢႆႇထႆးၵူၺ်းၼၼ်ႉၶႃႈၼႃႇ။ တေႃႈၼင်ႇမိူင်းထႆးၼႆႉၼႆ ယင်း မိူၼ်ၸိူင်ႉဝႃႈ ၼႄၵၢင်ၸႂ်ၵႂႃႇ 600 ၵမ်း မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ဢမ်ႇထွမ်ႇၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ သိုပ်ႇၼႆႉၵႂႃႇ သင်ၸိူဝ်ႉၼင်ႇဝႃႈ ၶႅမ်ႇပူဝ်းတီးယႃးၶဝ် မီးလွင်ႈဢွၵ်ႇမႃးၼႄၵၢင်ၸႂ်ဝႃႈ သင်ဝႃႈ ႁဵတ်းၸိူင်ႉၼႆ ၾၢႆႇထႆးဢမ်ႇထွမ်ႇၼႆၵေႃႈ မၼ်းၵေႃႈလႆႈမိူၼ်ၵၼ် ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။